ၸိူင်းပွတ်းလုင်းယွတ်ႈတႆး တွၼ်ႈ သုမ်းၺၢၼ်ႇလုၵ်ႈဢွၼ်ႇ ၸိူင်းႁူဝ်ၼႆႉ ၶႃႈႁဝ်းႁဵတ်းမႃး ပုၼ်ႈတႃႇႁုၼ်ႈၽူႈၵူၺ်းၼႆလႄႈ ၵွပ်ႈပိူဝ်ႈၼၼ် တေမီးၵႂၢမ်းမၢင်ၶေႃႈမၢင်ၵမ်း တီႈဢၼ်ဢမ်ႇထုၵ်ႇလီပႃးမႃး ၵူၺ်းၵႃႈဝႃႈ သင်ဢမ်ႇသႂ်ႇပႃးၼႆၵေႃႈ မၼ်းတေဢမ်ႇပေႃးၶႂ်ႈလႅပ်ႈပႃးၸိူင်ႉၼႆၶႃႈလႄႈ ၶႅၼ်းတေႃႈႁႂ်ႈဢၼ်ပီႈၼွင်ႉၶဝ် တူၺ်းတူၺ်းသေ ဝၢင်းၶႂၢင်းပၼ်ၶႃႈၶဝ်သေၵမ်းၶႃႈ။ ဢေႃႈၶႃႈ ၽၢၵ်ႇၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်း ပၼ်ႁႅင်းၸႂ်ၶႃႈၶဝ်ၼႆၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈဢေႃႈ။ မႄႈ မႄႈ လုၵ်ႈၶႂ်ႈၵိၼ်ဢၢႆႉသ်ၶရိမ်း။ မႄႈ မီးငိုၼ်း တႃႇယွၼ်းပေႃႈၵူၼ်းၼႃႇ။ သင်ႇဢႃႇႁၢၼ်ၼႆႉၵေႃႈ မိူဝ်ႈလႂ် မိူဝ်ႈလႂ်ၵေႃႈ ငိုၼ်းတွင်းတွင်းလႄႈ သေတႄႉၼႃႇ။ ၵိၼ်တၢင်းၵိၼ်တၢင်းငၢၼ်းလႄႈ သေ တၢင်းၶႅပ်းၼႆႉ ဢမ်ႇလႆႈၵႂႃႇလႂ်ၼႆႉ လႆႈပဵၼ်ၵူဝ်ၼၼ်ႉၵူဝ်ၼီႈ ၵူဝ်ၽူႈလူင်ၼႃႈ ၽူႈလူင်ၼီႈ ၼႆၼႆႉ ဢမ်ႇႁူႉၵၼ်တႄႉလွၼ်ႉၼႆႉ။ ၵမ်းၶႂ်ႈၵိၼ်ၶဝ်ႈၼူမ်ဢႃႈ ၶႂ်ႈၵိၼ်ဢၢႆႉသ်ၶရိမ်းဢႃႈ။ ပေႃႈ ပေႃႈ လုၵ်ႈၶႂ်ႈၵိၼ်ဢၢႆႉသ်ၶရိမ်း။ လုၵ်ႈဢွၼ်ႇၼႆႉ ၵူမ်ႈႁူႉၼေႃႈ။ ၵိၼ်ဢၢႆႉသ်ၶရိမ်းယၢင်ႇလူး လႅတ်ႇမႆႈလႅတ်ႇလႅင်ၼႆႉၼႆၼႆႉ ပဵၼ်ဝတ်းၶီႈမုၵ်ႉတုမ်ႉႁူဝ် သိုပ်ႇသိုပ်ႇလူး။ ပဵၼ်ဝတ်းဢမ်ႇပႆႇႁၢႆလႄႈ တေၵိၼ်ယၢင်ႇမၼ်းၼႃႇ ပေႃႈဢၢႆႉသ်ၶရိမ်းဢႃႈ။ ဢမ်ႇၵိၼ်ၵေႃႈ ဢမ်ႇၵိၼ် ဢမ်ႇၵိၼ်။ ၵိၼ် ၶႂ်ႈၵိၼ်။ ၸွႆႈယၢပ်ႇမႃးတႄႉၼေႃႈ လုၵ်ႈယိင်းသၢဝ်ပေႃႈၼႆႉၵေႃႈ ၼၼ်ႉ တင်းလၢၼ်ႉပိူၼ်ႈၽုၺ်ႇလၢၼ်ႉ လုၵ်ႈဢိူၺ်း၊ ပိူၼ်ႈၽုၺ်ႇသႅင်ႇၽုၺ်ႇလၢၼ်ႉၵၼ် ပိူၼ်ႈၵူဝ်ၶူဝ်ႇဝိတ်ႉၶူဝ်ႇဝတ်ႉၼႃႇ လုၵ်ႈၵူႈၵူႈၼႆႉ။ ၵူဝ်တႄႉၵူဝ်ဢေႃႈ၊ လုၵ်ႈၶႂ်ႈၵိၼ်ၼႃႇ။ ဢူဝ်း ပေႃးတႅၵ်ႇပေႃးယွႆႈပေႃးလႆ ယႃႇဝႃႈယၢပ်ႇ ယႃႇဝႃႈယၢပ်ႇပေႃးဢိူဝ်ႈ ၼႃႇ။ မႃးလႄႈ လူင်းမႃးလႄႈ လႅတ်ႇမႆႈပဵၼ်ၼႆၼႆႉ။ ဢူဝ်း မႃးလႄႈ မႃးလႄႈ ၵိၼ်ဢၢႆႉသ်ၶရိမ်း ဢၢႆႉသ်ၶရိမ်း တႄႉတႄႉ။ မႃးလႄႈ ၵိၼ်ၼႃႇ လုၵ်ႈၼႃႇ၊ ႁဝ်းၵူဝ်ပဵၼ်ဝတ်းၼေႃႈ၊ ဢမ်ႇၶၢႆၼႃႇ။ ဢဝ် ပေႃႈၵေႃႈဢမ်ႇပၼ်ၵိၼ် လုၵ်ႈတေလၢတ်ႈပိူၼ်ႈ။ ႁႂ်ႈလၢတ်ႈလၢတ်ႈယဝ်ႉ လုၵ်ႈဢိူၺ်း၊ လၢတ်ႈဢီႈသင်ၵေႃႈလၢတ်ႈလႃႈ၊ မၼ်းၵိၼ်တႄႉလႆႈၼႆ ပဵၼ်ဝတ်းပဵၼ်ဢၼ်ၸိူင်ႉၼႆၼႄႇ။ မိူဝ်ႈဝၼ်းၼၼ်ႉ ပေႃႈလၵ်ႉၵွပ်ႈၶုၼ်ၵႂၢႆးၶႃႈ။ ၸႂ်ယဵၼ်လူး ၼႂ်းဝၢၼ်ႈၼႆႉ ဢၢႆႈၵေႃႉၼႆႉ ယႃႇပေဝႃႈၼႃႇ၊ လၵ်ႉၵွပ်ႈမိူဝ်ႈလႂ်။ မိူဝ်ႈဝၼ်းၼၼ်ႉ။ မိူဝ်ႈဝၼ်းၼၼ်ႉ။ တႅၼ်းဝႃႈ ၵွပ်ႈၶုၼ်ၵႂၢႆးမိူဝ်ႈလႂ်လႃႇ၊ ႁိူၼ်းႁဝ်းတမ်ႇလဵင်ႉၵႂၢႆးလဵင်ႉဝူဝ်း ပွၵ်ႈလူး၊ ဢမ်ႇၸႂ်ႈယဝ်ႉ လၢတ်ႈၽိတ်းယဝ်ႉ လုၵ်ႈသၢဝ်။ ၵူၺ်းၵၼ် မႄႈႁဝ်းၵေႃႈႁဵတ်းၵႂၢႆး ပဵၼ်ၵူၼ်းၶီႇမၼ်း၊ ပေႃႈႁဝ်းသမ်ႉလၵ်ႉၵွပ်ႈၶုၼ်ၵႂၢႆးၶႃႈ။ ဢူဝ်ႈ ၸႂ်ႈၵေႃႈမႃး လုၵ်ႈမႃး။ ၸႂ်ႈဢေႃႈ။ ပႆႇထၢမ်တူၺ်းမႄႈသူဝႃႈၼႆ ၶႂ်ႈၵဝ်းယူႇၼႄႇ။ ယႃႇလၢတ်ႈပိူၼ်ႈၼႃႇ၊ ၶႂ်ႈလၢတ်ႈပိူၼ်ႈၼႆႉ။ လုၵ်ႈၸႃႉ ၵေႃႈမႃးပၼ် ဢမ်ႇပၼ်ၵိၼ်ဢၢႆႉသ်ၶရိမ်း လုၵ်ႈၸႃႉလႃႉ။ ထၢမ်မႄႈသူ လုၵ်ႈၼႆႉဝႃႈဝဵင်းၵႂႃႇၼၼ်ႉ ၸႂ်လၢႆးယဝ်ႉမႃး ၵေႃႈမႃးဢုပ်ႇမႄႈပိူၼ်ႈ ယႃႇပေဢုပ်ႇပိူၼ်ႈၼႃႇ ႁပ်ႉဢုပ်ႇမႄႈပိူၼ်ႈ ၵေႃႈမႃးထၢမ်မႄႈသူၵွၼ်ႇ ၵေႃႈဢမ်ႇၸႂ်ႈတႄႉၼႃႇ။ ၶဝ်ႈၼၼ်ႉၶႃႈ။ ဢယၢင်ႇသူ။ ၼႄႇ ဢီႈလုၵ်ႈမၼ်းဝႃႈ မိူဝ်ႈဝၼ်းၼၼ်ႉ မၼ်းဝႃႈ သူၵေႃႈႁဵတ်းၵႂၢႆး လုၵ်ႈၵေႃႈၶီႇ ႁဝ်းလၵ်ႉၵွပ်ႈၵူၼ်ႈၵႂၢႆးမၼ်းၼႆဝႃႈ သူၸႂ်ႈတႄႉ သူဝႃႈ။ ႁဝ်းဢမ်ႇဝႃႈတႃႇသေႇ ႁဵတ်းသင်ၵေႃႈ ယႃႇပၼ်လုၵ်ႈဢွၼ်ႇႁၼ်ၼႆ။ ႁဝ်းတေႁဝ်းယိုဝ်းတွင်းဢဝ်ၼႃႇ။ ၵွင်ႉၵႃႈလၢတ်ႈၼႆႉ ပိူၼ်ႈတေႁဝ်းဢၢႆၼႆ။ ႁဝ်းတေႁူႉ ႁဝ်းလိုမ်းမၼ်းၼႃႇ ႁဝ်းတႄႉ။ မၼ်းတေမၼ်းႁိုဝ်လိုမ်းလႃႇ။ မၼ်းဝႃႈ ပေႃးႁဝ်းဢမ်ႇၺၢင်ႇၵိၼ်ဢၢႆႉသ်ၶရိမ်းၼႆ မၼ်းတေၵႂႃႇလၢတ်ႈၼႄပိူၼ်ႈၼႆဝႃႈၼႆ သူၵေႃႈႁူႉ။ ၵေႃႈ ၵႃႈလႆႈပၼ်ၵိၼ်ၵူၺ်း ဝႃႈၼၼ်ၵေႃႈ။ သုင်ႇၺၢၼ်ႇဢွၼ်ႇဢဝ်ၵေႃႈၼၼ်ႉ။ ဢေႃႈ လၢၼ်ႉတႃႇသေႇၼႃႇ မူတ်းတွင်းဢႃႈ။ သုင်ႇၺၢၼ်ႇဢွၼ်ႇဢဝ်ၵေႃႈၼႆ ပေႃးၼၼ်။ ၽီဝူၼ်ႉၼႆႉ ယိင်းသၢဝ် လုၵ်ႉ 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 ယိင်းမႃး မႃး မႃးႁႃသိုဝ်ႉ ဢၼ်ၼၼ်ႉၵေႃႈ ဢၼ်လူဝ်ႇ ဢၼ်လူဝ်ႇ ႁႂ်ႈၵိၼ်ၼႃႇၵေႃႈ ပိူၼ်ႈဝႃႈ ၵူဝ်ၶူဝ်ႇဝိတ်ႉၵေႃႈ ယွၼ်ႉၼႆ ႁႃလၢတ်ႈပိူၼ်ႈၼႃႇ။ ဢူဝ်ႈ ဢဝ်ၼမ်ႁႂ်ႈပိူၼ်ႈၼႃႇ။ ပေႃးလၢတ်ႈႁႂ်ႈပိူၼ်ႈ ႁႂ်ႈပေႃးတေလဵင်ႉၼႃႇ။ ပႆ သိုဝ်ႉၵၼ်ၼႃႇ။ ၵူၼ်းတၢႆပိူၼ်ႈၼေႃႈ လၢတ်ႈပိူၼ်ႈၼႆႉ လၢတ်ႈၼႃႇလုၵ်ႈၼႃႇ။ ပေႃႈ ပေႃႈ လုၵ်ႈဢမ်ႇပႆႇဢိမ်ႇ လုၵ်ႈႁႂ်ႈၵိၼ်ထႅင်ႈ။ ဢၼ်ၼၼ်ႉ တွင်ႉယႂ်ႇလႃႇလႄႈ ပႆႇဢိမ်ႇၼႃႇ ၵိၼ်ႁဵတ်းသင်တိၵ်းတိၵ်းမၼ်းၼႃႇလုၵ်ႈ။ ဢလူဝ်း တၢင်းႁဝ်းဢမ်ႇလႆႈႁဵတ်းၵၢၼ်ၼႆႉၵမ်း ၵိၼ်တိၵ်းတိၵ်း တေဢမ်ႇၶၢမ်ႇလႆႈၼႄႇ။ လၢၼ်ႉႁဝ်း ၶႂ်ႈၵႂႃႇၼႆႉ ၵူဝ်ၶူဝ်ႇဝိတ်ႉၶူဝ်ႇဝၢတ်ႇမၼ်း လုၵ်ႈဢမ်ႇႁူႉဢိတ်းၼႃႇ။ ပေႃး ဢမ်ႇၵိၼ်ထႅင်ႈဝႃႈ။ တေပၼ်ႁႃႉ ဢၼ်သင်။ တူဝ်ၼႆႉၵေႃႈ ယၢမ်ႈလႆႈၵိၼ်ၵမ်းဢဝ် မႃးယွၼ်းႁႂ်ႈၸိုင်မႃး ပၼ် ပၼ် ဢူၺ်း ပၼ်။ ဢၼ်လုၵ်ႈတေလၢတ်ႈပိူၼ်ႈထႅင်ႈ။ သဵၼ်ႈတၢင်းၼႆႉၵေႃႈ တေဝႃႈႁႂ်ႈၼႆ လၢတ်ႈဢီႈသင်ၼႃႇ မိူဝ်ႈၵႆႈႁဝ်းသၼ်ယႃးၵၼ်ယဝ်ႉၼႃႇ ဝႃႈဢမ်ႇလၢတ်ႈပိူၼ်ႈၼႆ လၢတ်ႈသၼ်ယႃးမိူဝ်ႈၵႆႈ။ ဢူဝ်း မႃးၶျေႃးၵိၼ်ၵၼ်လႄႈ ၸႂ်ႈဢႃႈ။ မဵဝ်းဢီႈသင်ၽႅဝ်လႃႇ။ တေလၢတ်ႈမႄႈႁဝ်းဢႃႈ ပေႃႈလၢတ်ႈဢဝ်သၢဝ်။ ၶႂ်ႈလၢတ်ႈလၢတ်ႈ ၵဝ်ၵဝ်ႇမိူဝ်ႈလႂ် ၵဝ်ဢမ်ႇလႆႈၵဝ်ႇဢၢႆႈပွၵ်ႈ။ လုၵ်ႈပေႃႈလၢတ်ႈဢုပ်ႇသၢဝ်ၼႂ်းႁူင်းၼၼ်ႉ။ မႄႈ ပေႃႈလၢတ်ႈဢုပ်ႇသၢဝ်ၼႂ်းႁူင်းၼၼ်ႉ။ ၶဝ်ဢီႈသင်လုၵ်ႈ။ ႁိူၼ်းတဵၵ်းမူတ်းလႄႈ မီးသဝ်မၼ်း မီးၸိူင်ႉၼၼ်ၼႆႉ။ ပေႃႈလၢတ်ႈဢုပ်ႇသၢဝ်။ ယွမ်းမႃး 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 လုၵ်ႈဢိူၺ်း။ မဵဝ်းၼႆႉၼႆႉၵေႃႈ မိူဝ်ႈလႂ် ၵၢၼ်ၺႃႇလုၵ်ႈဢွၼ်ႇတႄႉၵေႃႈ ၵိၼ်လီလီ တွင်ႉၵေႃႈယႂ်ႇယႂ်ႇၼၼ်ႉၼႃႇ။ ႁဵတ်းလွင်ႈတၢင်းဢမ်ႇလီၼႆႉ ဢမ်ႇလႆႈသႂ်ႇလႆႈမႃးၼေႃႈ။ ပေႃးၵေႃႈတေၸွမ်းၸႂ်မႂ်းတိၵ်းတိၵ်း။ ၵမ်းမၼ်းတေမႃးထႅင်ႈမဵဝ်းၼႆႉ ၸိူင်ႉၼႆၼႆႉ ၶႂ်ႈယဝ်ႉမႂ်း ၶႂ်ႈၵႂႃႇလၢတ်ႈၵေႃႈ ၵႂႃႇလၢတ်ႈလႃႈ လုၵ်ႈဢႃႈ။ ၵႂႃႇလၢတ်ႈမႄႈသူလႃႈ ၶႂ်ႈယဝ်ႉၵေႃႈ လၢတ်ႈဢုပ်ႇသၢဝ်ၵေႃႈ ယွမ်းႁပ်ႉယဝ်ႉၵေႃႈ ၵၢၼ်ၺႃႇလုၵ်ႈဢွၼ်ႇ။ မႄႈ မႄႈ ပေႃႈလၢတ်ႈဢုပ်ႇသၢဝ်။ ႁႃး ပေႃႈသူလၢတ်ႈဢုပ်ႇသၢဝ်။ ဢဝ်တႄႉတႄႉလုၵ်ႈ။ တႄႉတႄႉဢေႃႈ။ တႄႉတႄႉဢႃႈ။ ၼႂ်းႁူင်းၼမ်ႉ။ ၼႂ်းႁူင်းၼမ်ႉတႄႉ။ သမ်ႉမိူဝ်းၵိၼ်ၶဝ်ႈလႄႈ။ တႄႉတႄႉ မႂ်းမႃး လုၵ်ႈၼႆႉ။ ၼူယၢင်ႇၵေႃႈလႆႈ ပီႈၸဝ်ႈ။ ဢီႈသင်ၼႄႇ။ ၼူလၢတ်ႈဢုပ်ႇသၢဝ်ၼႆႉ ၼူလုၵ်ႈဝႃႈ။ ဢမ်ႇၸႂ်ႈလၢတ်ႈဢုပ်ႇ။ ႁႃး ဢမ်ႇဝႃႈ လၢတ်ႈဢုပ်ႇတႄႉၵႃႈ။ တွၵ်ႇၶၢင်ႈၵၼ် တွၵ်ႇၶၢင်ႈၵၼ်။ ႁဵတ်းဢွၵ်ႇ ဢမ်ႇလႆႈဢုပ်ႇလူး ႁဵတ်းလုၵ်ႈမၼ်းၵဝ်ႇဝႆႉယူႇ။ လုၵ်ႈဢွၼ်ႇမၼ်းၸၢင်ႈမႅၼ်ႈၼႃႇ ပေႃးမၼ်းႁႃမၼ်းယႂ်ႇလႃႈ။ လုၵ်ႈဢွၼ်ႇမၼ်းၸႂ်ႈၵူၼ်းႁႃႉသူ။ လုၵ်ႈဢွၼ်ႇၼေႃႈ မၼ်းမေႃလႅၼ်ႈၼေႃႈ။ ၵေႃႈ ၶႂ်ႈႁူႉဝႃႈ ၸိူဝ်း ဢူဝ်ႇၶေႇ ဢူဝ်ႇၶေႇ။ မၼ်းၸႂ်ႈၸဵပ်း ႁူၵေႃႈၸဵပ်းမူတ်းယဝ်ႉဝႃႈ လႅင်မူတ်းယဝ်ႉၼႃႇ။ ၵမ်းၼႆႉ ယၢပ်ႇလၢႆၼႃႇ။ ဢူဝ်ႇၶေႇ ၸႂ်ႈဢုပ်ႇၵဝ် မၼ်းၼႂ်းၾဵတ်ႉပုၵ်ႉၼၼ်ႉၼႃႇ ပိူၼ်ႈတိင်းတွင်းမႃး ႁဝ်းၵေႃႈတိင်းတွင်းဢႃႇ ၸူးပိူၼ်ႈႁႂ်ႈ ပေႃးထၢၼ်ႇပဵၼ်ဝႃႈ ၸိူင်ႉသူ ဢုပ်ႇၾဵတ်ႉပုၵ်ႉႁႂ်ႈလႆႈ ပေႃးလႆႈမီးပဵၼ်ၽုင်ပဵၼ်ၽုင်ၼႆ မၼ်းႁိုဝ်မီးလႃႇ လွင်ႈႁဝ်းၼႆႉ ဢဝ်ၵၼ်မႃးလႆႈ 17 ပီ ႁဝ်းတိုၵ်ႉမီးသူၵေႃႉလဵဝ်ၵူၺ်း။ ၼႂ်းၾဵတ်ႉပုၵ်ႉ ၾဵတ်ႉ ပေႃးထၢၼ်ႇဝႃႈ လဵၼ်ႈၾဵတ်ႉလဵၼ်ႈလၢႆးလႄႈ မီးၼွႆႉမီးလူင်ပႄႉမေႃႈ ပိူၼ်ႈဢွၼ်ၵၼ်မီးတင်းဝၢၼ်ႈတင်းမိူင်းယဝ်ႉ။ မၼ်း ၼႃႈၵေႃႉမၼ်းၼႃႇၸႃႉ ၼမ်ယူႇၼႆႉ။ ယႃႇႁဵတ်းမၼ်းပဵၼ်ၼၼ်ၼေႃႈ။ ၼေႃႈ ႁဵတ်းတွင်ႉလီ ဝႆႉၸႂ်ဢမ်ႇလႆႈ ၵူၼ်းၸၢႆးမိူဝ်ႈလဵဝ်ၼႆႉ ၼွၼ်းပိူၼ်ႈလီႁဵတ်းမဵဝ်းၼႆႉ ၵမ်းတူၵ်းငရၢႆးမႄႈၼႆႉ။ ပေႃးထၢၼ်ႇဝႃႈၼၼ်ပဵၼ်မေႃႈ ၵူၼ်းမီးၾဵတ်ႉပုၵ်ႉၸိူဝ်းၼၼ်ႉ ပိူၼ်ႈပႅတ်ႈၽူဝ်ပႅတ်ႈမေးမူတ်းယဝ်ႉမႃး ၵဝ်ၼင်ႇၵၼ်ၼႃႇ ၶဝ်ၼႃႇ။ ဢၼ်ပိူၼ်ႈပႅတ်ႈၵေႃႈမီးယူႇလူး။ ၵေႃႈႁဝ်းတၢင်ႇပႅတ်ႈၼႃႇ ၵေႃႈႁဝ်းတၢင်ႇပႅတ်ႈသူႁဝ်း တေဢဝ်သူၼႆလူး။ ပိူၼ်ႈလီႁဵတ်းမဵဝ်းၼႃႇ။ လဵဝ်ၼႆႉၵႂႃႇ ႁဝ်းႁဵတ်းထႅင်ႈၵႂႃႇ လႄႈၵႂႃႇၸဵပ်းၼမ်ၼႃႇ။ ဢၢႆႈလုၵ်ႈၼၼ်ႉၼႆႉ သႂ်ႇယႃႈလဵင်ႉၵေႃႈဢမ်ႇလႆႈဢေႃႈ။ လၢတ်ႈတႄႉတႄႉမႃး။ ယၢမ်ႈႁဵတ်းဢႃႈ။